ၶႃႈ မႂ်ႇသုင်ၶႃႈ။ ၸိုဝ်ႈၶႃႈတႄႉ ႁွင်ႉသႅင်သိုၵ်းၶႃႈ။ ၵူပ်ႉထူပ်းၵၼ်ထႅင်ႈ ဝၼ်းမိူဝ်ႈၼႆႉ ဢၼ်ၶႃႈၶႂ်ႈလၢတ်ႈတႄႉ ၵဵဝ်ႇၵပ်းလွင်ႈ ဢၼ်ၵူၼ်းႁဝ်းမေႃဝႆႉၵႃႈၶၼ် ဢၼ်ၵူၼ်းႁဝ်းလိုမ်းဝူၼ်ႉၵူႈဝၼ်းဝၼ်းၼၼ်ႉ ၶႂ်ႈမႃးၽၢၵ်ႇထိုင် ၼၼ်ႉၼႃႇ ပဵၼ်ၶၢဝ်းယၢမ်းၵၼ်ၼေႃႈ။ ဝၼ်းမိူဝ်ႈၼႆႉ ပေႃးမႃးတူၺ်းၼႆႉ ၵူၼ်းမိူင်းတႆးႁဝ်း ၵူၼ်းလုၵ်ႈဢွၼ်ႇၵူၼ်းတႆးႁဝ်း ဝႃႈၽူႈယႂ်ႇၵူၼ်းလူင် ဝႃႈၵူၼ်းၵူႈသႅၼ်းသႅၼ်းၼႆႉ ၶဝ်မႃးတူၺ်းၼႆႉ ၶဝ်ဢမ်ႇမေႃဝႆႉၵႃႈၶၼ်ၶၢဝ်းယၢမ်းၼႃႇ။ ၼိုင်ႈဝၼ်းၼိုင်ႈဝၼ်းၼႆႉ ၶၢဝ်းယၢမ်းၼႆႉ မၼ်းၵိၼ်ၵူၼ်းၼႃႇ။ ၵူၼ်းၼႆႉ ဢမ်ႇတၼ်းလႆႈႁူႉသင်သေ ၶၢဝ်းယၢမ်း 1 ပီ ၼၼ်ႉ 1 လိူၼ် ၼၼ်ႉ 1 ဝၼ်း တၼ်းၼႆႉ တေယဝ်ႉၵႂႃႇႁူႉ ယဝ်ႉၵႂႃႇၵူႈမိူဝ်ႈၵူႈဝၼ်းၵူႈဝၼ်း။ ၶၢဝ်းယၢမ်းတႄႉ ၵိၼ်ၵူၼ်းႁဝ်းၵႂႃႇ ဝၼ်းယဝ်ႉဝၼ်းဢႃႈ။ ၵူၺ်းၼႃႇ တူဝ်ၸဝ်ႈၵဝ်ႇၸၢတ်ႈပၢၼ်ႁဝ်းလူး မီးၼမ်ႉတွၼ်းၽွၼ်းလီသင် ၶိုၼ်ႈယႂ်ႇမႂ်ႇသုင်သင်မႃးယဝ်ႉၼႆ ၸဝ်ႈႁဝ်းဢွၼ်ၵၼ်ယွၼ်းထပ်းသၢင်ႈတူၺ်း။ ဝၼ်းမိူဝ်ႈၼႆႉ ၶႃႈတေမႃးတေႃႇတႆႇၶႆႈၼႄမႃးယဝ်ႉၵေႃႈ မႃးသျႄးရိင်းၼႄ ၵဵဝ်ႇၵပ်းလွင်ႈၶၢဝ်းယၢမ်းၼႆႉၶႃႈၼေႃႈ။ ၶၢဝ်းယၢမ်းၼႆႉ မၼ်းလမ်ႇလွင်ႈဢႃႈ။ ၶၢဝ်းယၢမ်းလႄႈ ၼမ်ႉပႂ်ႉၵူၼ်းၼႆႉ ၼႂ်းလိၵ်ႈလၢႆး ပိူၼ်ႈၵႆႉတႅမ်ႈဝႆႉၶႃႈၼေႃႈ။ ၵွပ်ႈၼႆ သင်ဝႃႈႁဝ်းၶႂ်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇႁဝ်းၼႆၵေႃႈ ႁႂ်ႈမေႃဝႆႉၵႃႈၶၼ်ၶၢဝ်းယၢမ်းၼေႃႈ။ မိူဝ်းၼႃႈမႃး မၼ်းတေတူၵ်းတႅမ်ႇႁႃႉ တေၶိုၼ်ႈယႂ်ႇမႂ်ႇသုင်ႁႃႉ တေဢွင်ႇမႅင်ႇႁႃႉၼႆ ၶၢဝ်းယၢမ်းၼၼ်ႉ တေတႅပ်းတတ်းပၼ်မႃးယဝ်ႉ။ ပေႃးႁဝ်းမေႃႁၵ်ႉသႃၶၢဝ်းယၢမ်းၼႆ ၵုမ်ႇယူႇလွၵ်ႇယူႇလၢႆ ဝၼ်းယဝ်ႉဝၼ်း ၵုမ်ႇၵိၼ်ဢေႇ ယူႇဢေႇ ၼွၼ်းဢေႇၼႆၵေႃႈ ၸၢတ်ႈပၢၼ်ႁဝ်းၼႆႉ တေလုၵ်ႉလိုမ်းမူတ်းယဝ်ႉ ႁဝ်းတေဢမ်ႇၶိုၼ်းလႆႈပိူၼ်ႈယဝ်ႉ။ သွၼ်တူၺ်းၼႂ်းၶၢဝ်းတၢင်း ႁဝ်းယႂ်ႇမႃး မိူဝ်ႈၼႆႉ တေႃႇထိုင်ဝၼ်းမိူဝ်ႈၼႆႉ ဢႃႇယု ပႆႇဝႃႈတူဝ်ၶႃႈလႄႈ ဢႃႇယုႁဝ်းပေႃးမီး 20 ပၢႆဢႃႈ တူဝ်ၸဝ်ႈၵဝ်ႇမီးၼမ်ႉၵတ်ႉသင်တႄႉတႄႉ ယဝ်ႉၵေႃႈ ဢၼ်ႁဵတ်းဢွၵ်ႇလႆႈၼႂ်းမိုဝ်းတူဝ်ၸဝ်ႈၵဝ်ႇ မီးသင်တႄႉတႄႉ။ ၼႂ်းသုတ်းမႃး တၢင်းႁူႉတၢင်းမေႃ ပၢႆးပိင်ႇၺႃႇတူဝ်ၸဝ်ႈၵဝ်ႇ မီးသင်လၢႆလၢႆ ႁႂ်ႈမေႃဢွၼ်ၵၼ်ထတ်းသၢင်တူၺ်းၶိုၼ်းတူဝ်ၸဝ်ႈၵဝ်ႇ ၽႂ်မၼ်းသေၵမ်း။ သင်ဝႃႈၶိုၼ်းထတ်းသၢင်တူၺ်းတူဝ်ၸဝ်ႈၵဝ်ႇၶိုၼ်းယဝ်ႉၼႆ တေလႆႈႁၼ်မႃးဝႃႈ ၶၢဝ်းယၢမ်းၼႆႉ မၼ်းလမ်ႇလွင်ႈၶႃႈႁိုဝ်ၼႆ တေႁူႉမႃးမိူၼ်ၼၼ်။ ပေႃးမႃးတူၺ်းၵူႈမိူင်းမိူင်းၼႆႉ ပိူၼ်ႈဢွၼ်ၵၼ်ဝႆႉၵႃႈၶၼ်ၶၢဝ်းယၢမ်းဢႃႈ။ ယုၵ်ႉၼႄတူဝ်ယၢင်ႇ မိူၼ်ၼင်ႇမိူင်းၸပၢၼ်ႇၼႆႉ ၵူၼ်းႁဵတ်းၵၢၼ် တေၵႂႃႇၵၢၼ် တဵမ်ၸဝ်ႉတဵမ်ၸဵဝ်း တႃႇတေမႃး လူတ်ႉၾႆး ထႅၵ်ႉသီႇ ၸိူဝ်းၼႆႉ ၶဝ်ဢွၵ်ႇၶၢဝ်းယၢမ်းပူင်မၢၼ်ႇၼႃႇ တူၵ်းလိုမ်း။ ပေႃးဝႃႈတေဢွၵ်ႇ 8 မူင်း ဢွၵ်ႇ 8 မူင်း ၵႂႃႇထႅဝ်ၵၢၼ်ၼေႃႈ 9 မူင်းထိုင် 9 မူင်း။ ၵူႈမိူင်းမိူင်းၼႆႉ ပိူၼ်ႈႁဵတ်းၵၢၼ်ၼႆႉ ပိူၼ်ႈဢဝ်ၶၢဝ်းယၢမ်းသေႁဵတ်းၵၢၼ်။ မိူင်းႁဝ်းမိူင်းတႆးၼႆႉ ႁဵတ်းၵၢၼ်ၼၼ်ႉ ဢဝ်ဝၼ်းသေႁဵတ်းၵၢၼ်။ ၸိူဝ်းဢၼ်ပိူၼ်ႈဢဝ်ၶၢဝ်းယၢမ်းသေႁဵတ်းၵၢၼ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ။ မိူၼ်ၼင်ႇမိူင်းၵူဝ်းရီးယႃးၸိူဝ်းၼႆႉ ပိူၼ်ႈဢဝ်ႁဵတ်းၵၢၼ်ၼႆႉ 1 ၸူဝ်ႈမူင်းၼႆႉ ပိူၼ်ႈလႆႈ 4-5 သႅၼ်ၼႃႇ။ ပေႃးမႃးတူၺ်းၵႂႃႇမိူင်းႁဝ်းလူး 1 ၸူဝ်ႈမူင်းၼႆႉ ႁဝ်းၵေႃႈဢမ်ႇလႆႈ။ 1 ဝၼ်းၼႆႉ မႃးလႆႈငိုၼ်းမၢၼ်ႈ 5000 ၼႃႇ။ မိူၼ်ၼင်ႇၵႂႃႇႁဵတ်းၵၢၼ်တီႈၸပၢၼ်ႇ ႁဵတ်းၵၢၼ်တီႈၸပၢၼ်ႇၼႆႉ 1 လိူၼ် 1 လိူၼ်ၼႆႉ ပိူၼ်ႈလႆႈ 30 သႅၼ်ငိုၼ်းမၢၼ်ႈၼႃႇ။ ပိူၼ်ႈဢဝ်ၶၢဝ်းယၢမ်းသေႁဵတ်းၵၢၼ်ငၢၼ်းၼႃႇ။ ဢၼ်ႁဝ်းၼႆႉ ဢဝ်ၶၢဝ်းယၢမ်းႁေ ၸႂ်ႉသူးလၢႆလၢႆႁေ ဝႆႉၵႃႈၶၼ်ၶၢဝ်းယၢမ်းသေၼႆႉ ၶၢဝ်းယၢမ်းၼႆႉ ပူၼ်ႉဢဝ်ၵႂႃႇလီ ထဝ်ႈမႃးၵူႈမိူဝ်ႈၵူႈဝၼ်းဢႃႈ။ ဝၼ်းမိူဝ်ႈၼႆႉ ဢမ်ႇလႆႈႁဵတ်းသင် မိူဝ်းၼႃႈမႃးၵေႃႈ သင်ဢမ်ႇမၢင်ႇႁႅၼ်းဝႆႉ ဝၼ်းမိူဝ်ႈၼႆႉ မိူဝ်းၼႃႈမႃးၵေႃႈ တေပဵၼ်ၼႆ။ ၵွပ်ႈၼႆ သူင်သင်ႇတီႈ ၵူၼ်းၼုမ်ႇတႆးႁဝ်းၶဝ် ႁႂ်ႈဢွၼ်ၵၼ်ႁၵ်ႉသႃၶၢဝ်းယၢမ်း။ ၶၢဝ်းယၢမ်းၼႆႉ မၼ်းလမ်ႇလွင်ႈတွၼ်ႈတႃႇၵူၼ်းႁဝ်း။ တႃႇၸၢတ်ႈပၢၼ်ႁဝ်း တေၶိုၼ်ႈယႂ်ႇ တေတူၵ်းတႅမ်ႇၼႆႉ ၶၢဝ်းယၢမ်းၼႆႉ တေၵေႃႈတႅပ်းတႅပ်းပၼ်ႁဝ်း။ တေပဵၼ်မႃးလႆႈ ဢမ်ႇပဵၼ်မႃးလႆႈ ၵၢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ မၼ်းယူႇတီႈတၢင်းၶတ်းၸႂ်ႁဝ်း။ ၵွပ်ႈၼႆ တေဢဝ်ဝၼ်းမိူဝ်ႈၼႆႉၵႂႃႇ ၶႂ်ႈၽၢၵ်ႇထိုင် ပေႃးမီးၶၢဝ်းယၢမ်းတၼ်း ယႃႇပေယူႇလွၵ်ႇယူႇလၢႆ ႁႂ်ႈမေႃဢွၼ်ၵၼ်လဵပ်ႈႁဵၼ်း ႁႂ်ႈမေႃထတ်းသၢင်ၸွမ်းငဝ်းလၢႆး ႁႂ်ႈမေႃတူၺ်း လွင်ႈၶိုၼ်ႈယႂ်ႇမႂ်ႇသုင်ပိူၼ်ႈ။ ပေႃးႁဝ်းဢမ်ႇႁၵ်ႉသႃၶၢဝ်းယၢမ်း ဢဝ်ၶၢဝ်းယၢမ်းၵေႃႈႁၵ်ႉသႃႁဝ်း။ ၵွပ်ႈၼႆ တေဢဝ်ဝၼ်းမိူဝ်ႈၼႆႉၵႂႃႇ လုၵ်ႉဢဝ်မိူဝ်ႈၼႆႉ တႃႇလဵဝ် ဝၼ်းမိူဝ်ႈၼႆႉၵႂႃႇၼႆႉ ႁႂ်ႈမူၼ်ႉမီးတူဝ်ၸဝ်ႈၵဝ်ႇ ႁႂ်ႈမေႃႁၵ်ႉသႃၶၢဝ်းယၢမ်း ႁႂ်ႈမေႃပူၵ်းပွင်တူဝ်ၸဝ်ႈၵဝ်ႇ ၵႂႃႇမိူဝ်းၼႃႈသေၵမ်း။ ယဝ်ႉၵေႃႈ လုၵ်ႈႁဵၼ်းႁဝ်းၶဝ် ၸဵမ်ၵူၼ်းၼုမ်ႇတႆးႁဝ်း တင်းမူတ်းတင်းသဵင်ႈ သင်ဝႃႈ ဝီႇတီႇဢူဝ်ႇၾၢႆႇၼႆႉ မၼ်းတေပဵၼ်ၽွၼ်းလီ တွၼ်ႈတႃႇသူ မၼ်းတေပဵၼ်ၵၢၼ် ၸီႉၼႄသဵၼ်ႈတၢင်းသူ ၼိုင်ႈဢၼ်ၼႆၵေႃႈ ၶွပ်ႈၸူးႁပ်ႉတွၼ်ႈ မႃးတိတ်းတၢမ်းတီႈၾဵတ်ႉၶႃႈ ၸၢႆးသႅင်သိုၵ်း ဢမ်ႇၼၼ် တီႈယူႇထုပ်ႉ မႃးသပ်ႉသၶရၢႆႉပၼ် တီႈၸၢႆးသႅင်သိုၵ်းၵေႃႈလႆႈၼေႃႈ။ သင်ဝႃႈ ၶဝ်လႆႈဝူၼ်ႉႁၼ်မႃး ႁဵတ်းဢွၵ်ႇမႃး ဝီႇတီႇဢူဝ်ႇၾၢႆႇသင်ၵေႃႈ ၶႂ်ႈႁူႉတၼ်း ၶိုတ်းတၼ်းၶၢဝ်းယၢမ်းၼႆၵေႃႈ ၶႅၼ်းတေႃႈ ၶဝ်ႈမႃးတီႈၼႂ်း ဝႅပ်ႉသၢႆႉၶႃႈၼႆႉသေၵမ်း။ ယိၼ်းၸူမ်းၼမ်ၶႃႈ။